สวัสดีครับทุกคน วันนี้ก็มาอยู่กับผมในเกม Free Fire เช่นเคยนะครับ แต่ว่าคลิปนี้ผมจะลองพากย์เป็นภาษาไทยใหญ่ดูนะครับ หรือภาษาไตนั่นเองนะครับ เอาละ မႃးၶႃႈ ၵူႈၵေႃႉ မိူဝ်ႈၼႆႉၵေႃႈ ၶဝ်ႈမႃးၼႂ်းၵဵမ်း Free Fire မိူၼ်ၵဝ်ႇၶႃႈၼႃႈ။ မီးၶလိပ်ႉဢၼ်ၼိုင်ႈၶႃႈ လွင်ႈၽၢၵ်ႇပဵၼ်သဵင်တႆးတူၺ်းၶႃႈၼႃႈ။ ဝႃႈတေႃႈၼႆႉ မီးၵူၼ်းပၼ်ႁႅင်းၶႃႈႁႃႉၼႆ။ ဢဝ်လႃႈ လႄႈ လွင်ႈၵဵမ်းၶႃႈၼေႃႈ မႄႈၼွင်ႉ။ ဢၢႆႈပုတ်ႉမႄႈၼႆႉ ႁၼ်ၼေႃႈ ႁၼ်ၼေႃႈ လႅၼ်ႈမႃးပႃးလႄႈ ဢွၵ်ႇမႃး ၶႂႃ ပၢတ်ႇ ဢွၵ်ႇၶႂႃ တင်ႈဢၢႆႈဝေႃး ထၢင်ႇဝႃႈ လႆႈၵိၼ်ငၢႆႈငၢႆႈၼႆယူႇၼႆ။ ဢေႃႈ တိုၵ်ႉၸွမ်းမႃးထႅင်ႈၼႆ ႁၼ်လင်သႂ်ႇ လူင်း မၢၵ်ႇၵွင်ႈမႃးမူတ်း ပဵၼ်ႁိုဝ်လႃႇ ၵၢမ်ႇလီ ၵၼ်ၸၵ်းလႆႈလဝ်ႈ ဢၼ်မီးမၢၵ်ႇၼႃႇ။ ဢေႃႈၶႃႈ ၵမ်းထီႉၼိုင်ႈ ၶႃႈၵေႃႈလႆႈပေႉၵႂႃႇၶႃႈၼႃႇ။ တင်းမူတ်းတႄႉ မီးယူႇႁႃႈယုၵ်ႉႁႃႈၵမ်းၶႃႈၼႃႇ။ ဢၢႆႈႁႃႉၵေႃႈ ဢွၵ်ႇမႃးၵေႃႈ ႁၢဝ်ႈၼင်ႇၵႂႃႇလႄႈ တမ်ႇႁၼ်တူဝ်မႃးယိုဝ်းလႄႈ ၼႆႉ ႁၼ်ၼေႃႈ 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 မီးၵႃႈၼႆႉၼႆႉ မီးၵႃႈတူၼႆႉ လူၼ်ႉႁူဝ် ၶဝ်ႈႁူဝ်ၼႃႇ။ ပဵၼ်ႁိုဝ်လႃႇ ယႃႇၸုၵ်း သိုဝ်ႈသိုဝ်ႈလၢႆလၢႆ လၢတ်ႈယူႇယဝ်ႉ။ မႃးလႆႈၸၢမ်းလႆႈၵွင်ႈၶႃႈၼႃႇ မႃးလႆႈယိုဝ်းၼႆႉၼႃႇ။ ၵမ်းထီႉသွင်ၵေႃႈ လႆႈပေႉမၼ်းၵႂႃႇ ၸၢမ်းလႆႈ ၸၢမ်းလႆႈ ၽိုၵ်းဝႆႉၵွၼ်ႇ။ တင်ႈဢၢႆႈဝေႃးႁႂ်ႈၼႆ ယိုဝ်းၶိုၼ်ႈၽၢႆႇၼႆ ၺႃးလိၵ်ႈမုင်ႈၶိုၼ်းလႄႈ ပႆႇၺႃးပႆႇလႆႈႁၢင်ႈႁၢဝ်ႈၼင်ႇၵၼ်ၼေႃႈ။ ႁႃႉ တေပဵၼ်ႁိုဝ်ပႆႇလႆႈပီႈၼွင်ႉ။ လူဝ်ႇၶႃႈယၢမ်းၼၼ်ႉၵေႃႈ ပေႉထိူင်းဢဝ်ဝႃႈ ၶႂ်ႈယိုၼ်ႉၼႃႇၼႆႉ ၶိုၼ်ႈၶိူင်ႈမိၼ်ယွၵ်ႇၼႃႇ ၵေႃႈၼႆႉ လႄႈ ပႆႇသႅင်ၵႂႃႇ ဢၢင်ႈတၢႆဝေႃႈမွၵ်ႇ ဢၢင်ႈတၢႆဝေႃႈမွၵ်ႇ ၵႂႃႇတွႆႇလဵၼ်ႈၼၼ်ႉၼႃႇ တၢႆဝေႃႈထႅင်ႈမွၵ်ႇထႅင်ႈ လူဝ်ႇ တင်ႈယၢပ်ႇတင်ႈယဵၼ် ပေႃးတင်ႈၵေႃႈ မွၵ်ႇတေႃႇမၼ်းသွင်လုၵ်ႈႁႂ်ႈလွင်ႈၼႆႉ ႁႃၼေႃႈ ၸွၵ်းလႄႈ ၸွၵ်းၶွင်ၼႆႉ လူင်းမႃး လူင်းမႃး ယႃႇၵမ်းလူၺ်ႈ ပႆႇၶႂ်ႈပဵၼ်ႁိုဝ် ဢွၵ်ႇၶႂႃ ပတ်းယိုဝ်း ၵႂႃႇလႄႈဝႃႈ မႃး မႃး ဢွၵ်ႇမႃး ပဵၼ်ႁိုဝ်ဝႆႉလႃႇ လႆႈၶႅၼ်းၼၼ်ႉၵေႃႈ တေႃႇတႄႉလႆႈႁႃႉ ပေႉၵႂႃႇထႅင်ႈၵမ်းထီႉသၢမ် ယုၵ်ႉသၢမ်ဢေႃႈ မႃးထႅင်ႈ တႃႇထီႉသီႇ ယုၵ်ႉထီႉသီႇ တေပဵၼ်ပေႉ မႃးတူၺ်းၶႃႈပီႈၼွင်ႉ ႁၼ်ၼေႃႈ ဝႃႈ ယိုဝ်းယဝ်ႉ တင်ႈဢၢႆႈဝေႃးႁဵတ်းၼႆ ႁၢင်ႈၶႂ်ႈၶႅၼ်းဝႆႉလႄႈၵေႃႈမႆႈဝႃႈ ယႃႇလၢတ်ႈၼႃႇ ဝၢင်းၵဵပ်းၺၢၼ်ႇႁႃးမၼ်းၵေႃႈၼႆႉ လႅၼ်ႈဢွၵ်ႇသၢႆႉမႃးၼႆဝႃႈ ၵဵပ်းၼႆႉ ပဵၼ်ႁိုဝ်ဝႆႉလႃႇ ယႃႇထၢင်ႇလဵၵ်ႉ ပီႈပုတ်ႉမႆႈႁဝ်းဝႃႈယဝ်ႉ တႃသဵတႃႁႃၼႆဝႃႈ ၶႃႈပေႃးလိုမ်း ၶႃႈပေႃးၵၢင်ႈမူတ်းယဝ်ႉၼႆ ၼၼ်ႉလႄႈ တူၺ်းလႄႈ ၸွႆႈလႄႈပီႈၼွင်ႉ ဝၢင်းတီႈဢွၵ်ႇမႃးၶႂႃလႄႈ ပိုတ်ႇသႅင်ပၼ် ႁတ်းမႃး ၶိုၼ်းဢွၵ်ႇၵႂႃ ၶိုၼ်းဢွၵ်ႇလင်ၵႂႃ တႃယုၵ်ႉၼႆႉ ၶႂ်ႈမေႃလဵၼ်ႈဝႆႉၼႄႇ လဵၼ်ႈဢဝ်လၢႆးယွႆႈၵႂႃႇဝႃႈ ထိုင်လၢႆးသင်လူင်ၼႆႉ လႅၼ်ႈဢွၵ်ႇမႃး လွၼ်ႇသိုဝ်ႈသိုဝ်ႈဝႃႈ ပဵၼ်ႁိုဝ်ႁႃႉ ႁႃႉၵေႃႈပဵၼ်ၵႃႈ ဢွၵ်ႇမႃးလီလီ ဢွၵ်ႇမႃးလီလီ ႁႃႉ ဢၼ်ၼႆႉၵေႃႈ ၵိၼ်ယၢင်ႇမႃး ပႆလႅၼ်ႈဝႆႉၵေႃႈမႆႈဝႃႈ ဢွၵ်ႇမႃးၼႆႉႁိုဝ် ဢေႃႈ မၼ်းတေတူဝ်မႆႈပႅပ်ႉၵၼ်ၼၼ်ႉၼႄႇ ၶႂ်ႈတူဝ်မႆႈပႅပ်ႉၵၼ် လၢတ်ႈသိုဝ်ႈသိုဝ်ႈဝႃႈ မၼ်းပႅပ်ႉယၢင်ႇဢွၵ်ႇမႃးၵေႃႈမႆႈ သၵ်း ဝႃႈယဝ်ႉၵေႃႈ ၵိၼ်မႃးမဵဝ်းမဵဝ်းၼႆႉ မၼ်းလႄႈ ဝႆႉဝႃႈ ပၼ်ပေႉတၢင်ႇ ၵူဝ်ၸႂ်လဵၵ်ႉ တူၺ်းၼႃႈတႃၶႃႈဝႆႉလီလီ ပီႈၼွင်ႉၶဝ် ၶႃႈတိုၼ်းတေလႆႈပေႉတႃၼႃႇတႄႉ ယဝ်ႉ ၶႃႈလႆႈၵႅင်ႉမၼ်း ၶႃႈလႆႈယွၵ်ႇမၼ်း ၶႃႈလႆႈႁဵတ်းၸၢင်ႈၵႂၢင်လႄႈ ပေႃးမႃးႁၼ်ၶႃႈ လွင်ႈယိုဝ်း လွင်ႈယိုဝ်းပႆလႄႈ လိူတ်ႈတဵမ်လွတ်ႈထၢၼ်ႇလႄႈ ယိုဝ်းၵမ်းၵေႃႈ ဢမ်ႇတၼ်းတၢႆဝႆႉၼေႃႈ ပေႃးယိုဝ်းပၢင်ႇၼႆၵေႃႈ ယိုဝ်းပွင်ႇၼႆပၼ်ၵႂႃႇ တိုၵ်ႉမႃး တိုၵ်ႉမႃး ဢွၵ်ႇမႃးတၢင်းၽၢႆႇၶႂႃၼႆႉ ဢွၵ်ႇမႃး မႃး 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 တေပဵၼ်ႁိုဝ် တေပဵၼ်ႁိုဝ် လွင်ႈယိုဝ်း လွင်ႈယိုဝ်း ႁိူၺ်း ယိုဝ်းတႄႉဝႃႈ ဢၼ်ၼႆႉ ဢၼ်လၵ်ႉၶႅၼ်းတႄႉၼႆႉမႃး ၸလမ်တႄႉ ဢၼ်ယွၵ်ႇမၼ်းၵေႃႈၼႆႉ ယွၵ်ႇၵၼ်ၵေႃႈၼႆႉ ဢွၵ်ႇမႃးလႄႈ ၵေႃႈထၢမ်ႁၼ်ၼႃႇ ဢွၵ်ႇမႃးလႄႈ လူဝႆႉၵွင်ႈၼၼ်ႉၵေႃႈ ယိုဝ်းႁႅင်းၵေႃႈလိၼ်ၼၼ်ႉ တေပၢႆႈၼႆႁႃႉ မႃးတေပၢႆႈၼႆႁႃႉ ပၢႆႈပူၼ်ႉဢွၵ်ႇ ပဵၼ်ႁိုဝ်လႃႇ ပေႉၵႂႃႇယဝ်ႉၶႃႈ ပီႈၼွင်ႉ ပဵၼ်ႁိုဝ်ၽွင်ႈၶႃႈ သမ်ႉမႃးၵဵဝ်ႇၵပ်း ၵူတ်းလၢႆႉ ၵူတ်းသျႄးပၼ်ၶွင်ၼႃႇ။